သၼ်ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ႁႅင်းၸႂ်ယိင်းႁဝ်းၶႃႈတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ တႃႇဝူင်ႈၼႆႉ ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶေႃႈမုၼ်းမွၼ်းႁူႉ ၵွပ်ႈသင်လႄႈ တေလႆႈတွတ်ႈၶႅပ်းၵၢင်ၸႂ်ပၼ် ၼေႃႇတႅၼ်းၽွင်းၼၢင်းယိင်း။ ၼေႃႇတႅၼ်းၽွင်းၼၢင်းယိင်းၶဝ် တေၶဝ်ႈႁူမ်ႈၶႄႉၶဵင်ႇ ၼႂ်းပၢင်လိူၵ်ႈတင်ႈ 2020 ၼႂ်းမိူင်းႁူမ်ႈတုမ်ၼႆႉ ပႃးတူဝ်တင်းမိူင်းယဝ်ႉ။ လွင်ႈၼႆႉ တေပဵၼ်ပိုၼ်းမႂ်ႇဢၼ်ၼိုင်ႈသေ တေၵိုၵ်းပိုၼ်းမိူင်းၵႂႃႇ။ ပိူင်လူင်မၼ်း ၼေႃႇတႅၼ်းၽွင်းၼၢင်းယိင်းတႆး ၸိူဝ်းတေၶဝ်ႈႁူမ်ႈၶႄႉၶဵင်ႇ ၼႂ်းပၢင်လိူၵ်ႈတင်ႈ ပီ 2020 ၼႆႉ ၼမ်တိူဝ်းမႃးတႄႉတႄႉ။ ၵွပ်ႈသင်လႄႈ တေလႆႈတွတ်ႈၶႅပ်းၵၢင်ၸႂ်ပၼ် ၼေႃႇတႅၼ်းၽွင်းၼၢင်းယိင်းၶဝ်။ ပေႃးထုၵ်ႇလိူၵ်ႈပဵၼ်တႅၼ်းၽွင်းယဝ်ႉၼႆၸိုင် ၸိူဝ်းၶဝ် တေၶပ်းၶိုင်ပွင်သၢင်ႈပၼ်ၸိူင်ႉႁိုဝ် တေမီးၽွၼ်းလီတႃႇၵူၼ်းမိူင်းလႄႈ ဝၢၼ်ႈမိူင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ပဵၼ်ပွတ်းဢွၼ်ႇတွၼ်ႈၼိုင်ႈ ဢၼ်တႅၼ်းၽွင်းၼၢင်းယိင်းၵမ်ႈၽွင်ႈ လႆႈလၢတ်ႈဝႆႉ။ ႁပ်ႉထွမ်ႇၸွမ်းၵၼ်ၶႃႈ။ တီႈၶူဝ်လမ်ႁဝ်းၶႃႈၼႆႉတႄႉၼေႃႈ ပၼ်ႁႃၵမ်ႈၼမ်ၼမ်မၼ်းၼႆႉတႄႉ မၼ်းတေပဵၼ် ပၼ်ႁႃဢၼ်သိမ်းတီႈလိၼ်ၵၼ်ၼႆႉၼႆၶႃႈ။ သိမ်းတီႈလိၼ်ႁေ ယဝ်ႉၵေႃႈ လွင်ႈဢၼ်ၶုၼ်မုၼ်းမႂ်ႇသုင် တီႈၼႂ်းၶူဝ်လမ်ၼႆႉၼႆၵေႃႈ မၼ်းတင်းတိုၵ်ႉႁႅင်းဢေႇႁႅင်းၼႃႇတႄႉၶႃႈ။ သင်ဝႃႈၶႃႈပေႉတီႈၼႂ်းပၢင်လိူၵ်ႈတင်ႈမႃးၼႆႉၼႆၵေႃႈၼေႃႈ တူဝ်ၶႃႈႁဝ်းၵေႃႈ ပဵၼ်ၵူၼ်းဢၼ်လႆႈထုၵ်ႇသိမ်းဝႆႉတီႈလိၼ်ၼႆလူးၼေႃႈ။ ႁဝ်းၶႃႈတင်းတေၶတ်းၸႂ်ပႃးတွၼ်ႈတႃႇတူဝ်ၸဝ်ႈၵဝ်ႇႁေ သမ်ႉတေပႃးၶတ်းၸႂ်ပႃးတွၼ်ႈတႃႇတီႈဢၼ်ပီႈၼွင်ႉၸဝ်ႈႁႆႈၸဝ်ႈသူၼ်ႁဝ်းၶဝ် တီႈၼႂ်းၶူဝ်လမ်ၼႆႉၼေႃႈ။ ပဵင်းၼင်ႇၶႃႈယိုၼ်ႈမိုဝ်းထိုင်လႆႈၼၼ်ႉၶႃႈ။ တေႃႈလဵဝ်ၵမ်ႈၼမ်ၼမ်ၼႆႉ ပိူၼ်ႈသမ်ႉတင်းတိုၵ်ႉဝႃႈၼၼ်ႉၼႃႇၼေႃႈ သူမီးတီႈႁႆႈတီႈလိၼ်တီႈသူၼ်ယဝ်ႉ ၵူၺ်းၵႃႈသူဢမ်ႇမီး မၢႆၾၢင်တႃႇတေႁဵတ်းၵိၼ်မၼ်းၸိူင်ႉၼၼ်လႄႈႁႃႉၼႆၵေႃႈ မၼ်းတင်းတိုၵ်ႉယုပ်ႈယွမ်းဝႆႉၼႆၼေႃႈ။ ဢၼ်ၼႆႉ လွင်ႈဢၼ် တႃႇႁဝ်းၶႃႈတေလႆႈႁဵတ်းပုင်ႇသၼ်ၶုၼ် ဢၼ်ဝႃႈ ဝႂ်ၵပ်းတီႈလိၼ်ႁဝ်းၶႃႈၸိူဝ်းၼၼ်ႉၼႆၵေႃႈ ၶႂ်ႈၸွႆႈထႅမ်ႁဵတ်းပၼ်ၼေႃႈ။ ၼၢင်းယိင်းလႄႈ လွင်ႈငမ်းယဵၼ်ၼႆႉ ႁဝ်းၶႃႈမၼ်းတိုၼ်းၵဵဝ်ႇၵပ်းၵၼ်ၼေႃႈၶႃႈ။ ပေႃးဝႃႈဢမ်ႇမီးလွင်ႈငမ်းယဵၼ်ၼႆ ၼၢင်းယိင်းႁဝ်းၶႃႈၼႆႉၼေႃႈ သင်ၸိူဝ်ႉဝႃႈပဵၼ်ပွႆးတိုၵ်းမႃး ႁေတီႈလႄႈႁႃႉၼႆ ဢၼ်ၵေႃႉတႃႇတေလႆႈယၢပ်ႇၽိုတ်ႇၼႆႉ ပဵၼ်ၼၢင်းယိင်းၼႆၶႃႈၼေႃႈ။ ႁဝ်းၶႃႈၼႆႉ ဢၼ်ၼၢင်းယိင်းၼႆႉ တေလႆႈၶၢမ်ႇၸီးလုၵ်ႈၸီးလၢင်းႁေ ယဝ်ႉၵေႃႈပၢႆႈၵႂႃႇ သင်ဢမ်ႇသၢင်ႇထုၵ်ႇမႃးၼႆၵေႃႈ တေၸၢင်ႈၺႃးၵူၼ်းဢၼ်မဵဝ်းဢၼ်ၶႂ်ႈလူလၢႆႁဝ်းၶႃႈၼၼ်ႉၼႆၵေႃႈ တေၸၢင်ႈလႆႈၺႃးၼၼ်ႉၶႃႈၼႃႇၼႆ။ ပေႃးႁဝ်းၶႃႈမီးတူဝ်တႅၼ်းတၢင်ၼၢင်းယိင်းၵေႃႉၼိုင်ႈၼႆ ႁဝ်းၶႃႈၵေႃႈတေၸၢင်ႈမႃးပိုတ်ႇမၢၵ်ႇဢူၵ်းႁူဝ်ၸႂ်ႁေ ယဝ်ႉၵေႃႈၸၢင်ႈလၢတ်ႈၼႄလွင်ႈတီႈဢၼ်ႁဝ်းၶႃႈပဵၼ်ယူႇမီးယူႇၼၼ်ႉၼႆၶႃႈၼေႃႈ။ ယဝ်ႉၼႆၵေႃႈ ႁဝ်းၶႃႈတေၸၢင်ႈလႆႈၸွႆႈထႅမ် လွင်ႈတွၼ်ႈတႃႇတီႈၵၢၼ်လွင်ႈၼၢင်းယိင်းႁေ ယဝ်ႉၵေႃႈ လွင်ႈႁူမ်ႇလူမ်ႈၼၢင်းယိင်းၸိူဝ်းၼႆႉၼႆ ႁၢမ်ႈထႅင်ႈလွင်ႈသုၼ်ႇလႆႈလုၵ်ႈဢွၼ်ႇလႄႈၼၢင်းယိင်းၸိူဝ်းၼႆႉၼႆၵေႃႈ မၼ်းတေတိုဝ်းလႆႈထႅင်ႈမႃးၼႆ ႁၼ်ထိုင်ၸိူင်ႉၼႆၼႆၶႃႈဢေႃႈ။ စိန်ခေါ်မှုကတော့ ကျမတို့ရှိပါတယ်။ ဘယ်လိုစိန်ခေါ်မှုမျိုးလဲဆိုလို့ရှိရင် ကျမတို့က ဒီမှာက ကျမတို့ တိုင်းရင်းသားပေါင်းစုံ နေထိုင်ကြတယ်ပေါ့နော်။ ဆိုတော့ ကျမက ဝင်ပြိုင်မှာက ကျမက တိုင်းလိုက်ရှမ်းနီပါတီက ဖြစ်တယ်။ ဒါပေမဲ့ ကျမ အဲ့မှာ တစ်ခုပြောချင်တာက ကျမက ရှမ်းနီလူမျိုးတစ်မျိုးရေးအတွက်ပဲ အလုပ်လုပ်တာ မဟုတ်ဘူး။ ကျမတို့နဲ့အတူတူ ဒီရှမ်းနီဒေသမှာ အတူတူနေထိုင်တဲ့ ကျမတို့ အတူနေတိုင်းရင်းသားတွေ အကျိုးအတွက် ကျမတို့က အလုပ်လုပ်ဆောင်မှာ ဖြစ်ပါတယ်လို့ ကျမက ပြောချင်ပါတယ်။ ကျမတောင် ကိုယ်စားလှယ် ရွေးခံခဲ့ရလို့ရှိရင် ကျမတို့ဒေသက တကယ်တမ်း လိုအပ်နေတာကတော့ ကျမတို့ဒေသ လမ်းပန်းဆက်သွယ်ရေး ဖြစ်တယ်။ နောက်ပြီးတော့ တောင်သူလယ်သမားတွေရဲ့ဘဝက လုံးဝ ဘယ်လိုပြောမလဲ မမြင့်မားဘူးပေါ့နော်။ ဈေးကွက်စီးပွားရေး မရှိဘူး။ မရှိတဲ့အတွက်ကြောင့်မလို့ ဘာပဲစိုက်စိုက်ပေါ့နော် အရာမထင်ဘူးပေါ့နော်။ ပြည်သူတွေစိုက်တယ်၊ ဈေးကွက်မရှိတဲ့အတွက်ကြောင့်မို့လို့ ဘဝတွေက မမြင့်မားဘူး။ ဆိုတော့ အဲ့အတွက် ကျမက အဓိကထားပြီး လုပ်ဆောင်ချင်တာကတော့ ကျမတို့ လမ်းပန်းဆက်သွယ်ရေးနဲ့ တောင်သူလယ်သမားတွေရဲ့ ဘဝမြှင့်တင်ရေးကို ကျမ ပိုပြီးတော့ လုပ်ဆောင်ပေးစေချင်ပါတယ်။ မဲပေးဖို့ မဆုံးဖြတ်ရသေးတဲ့ ပြည်သူတွေအနေနဲ့ ကျမတို့ အမျိုးသမီးတွေကို မဲပေးခြင်းအားဖြင့်ပေါ့နော် ကျမတို့ အမျိုးသမီးတွေရဲ့ ခံစားချက်တွေပေါ့နော် ဖြစ်နေတဲ့ ပေါ့နော် ပြဿနာတွေကိုပေါ့နော် ကျမတို့ အမျိုးသမီးတွေကပဲ နားလည်တယ်။ နားလည်တဲ့အတွက်ကြောင့်မို့ ကျမတို့ အမျိုးသမီးတွေကသာ ဒီလွှတ်တော်ထဲမှာ များများနေရာရသွားမယ်ဆိုလို့ရှိရင် ဒီအမျိုးသမီးနဲ့ပတ်သက်တဲ့ အခွင့်အရေးတွေ အကာအကွယ်တွေ ဥပဒေတွေကို ကျမတို့ အမျိုးသမီးတွေကပဲ ပြောဆိုနိုင်မှာဖြစ်တယ်။ အဲ့ဒီအတွက်ကြောင့်မို့လို့ ကျမတို့ အမျိုးသမီးတွေက လွှတ်တော်ထဲရောက်ဖို့ အရေးကြီးတယ်။ အရေးကြီးတဲ့အတွက်ကြောင့်မို့လို့ ကျမတို့ အမျိုးသမီးတွေကိုလည်း မဲပေးသင့်တယ်၊ မဲပေးရမယ်။ 5 နှစ်မှတစ်ကြိမ် မဲပေးရတာဖြစ်တဲ့အတွက်ကြောင့်မို့လို့ မဲထည့်ဖြစ်အောင် ထည့်ကြပါလို့ ကျမက ကျမရဲ့ တိုက်တွန်းပြောကြားလိုပါတယ်ရှင့်။ ယုမ်ႇယမ်ဝႃႈ ၵၢၼ်ၼိုင်ႈဢၼ်ၼႆႉ ပေႃးႁဝ်းၶႂ်ႈလႅၵ်ႈလၢႆႈၼႆ ႁဝ်းၶႃႈတေလႆႈလႅၵ်ႈလၢႆႈတီႈမူႇပိူင်မၼ်းၶႃႈ။ ႁဝ်းၶႃႈမႃးႁဵတ်းယူႇတၢင်းတႂ်ႈ ၶတ်းၸႂ်ႁဵတ်းယူႇၵႃႈၵေႃႈ ပေႃးမူႇပိူင်ဝႃႈဢမ်ႇလႆႈၼႆၵေႃႈ ႁဝ်းၶႃႈတေဢမ်ႇၸၢင်ႈႁဵတ်း။ ၵွပ်ႈၼၼ် ယိူင်းဢၼ်ၶႂ်ႈလႅၵ်ႈလၢႆႈမူႇပိူင် ယိူင်းဢၼ်ၶႂ်ႈၶဵၼ်တႅမ်ႈ ယိူင်းဢၼ်ၶႂ်ႈမႄးသၢင်ႈႁႂ်ႈမၼ်းလီ သင်ၸိူဝ်ႉဝႃႈ ၶႃႈလႆႈပေႉမႃးပဵၼ်တႅၼ်းၽွင်းၵူၼ်းမိူင်းယဝ်ႉၼႆတႄႉ မိူၼ်ၸိူင်ႉပၼ်ႁႃလွင်ႈၼင်လိၼ်ၸိူဝ်းၼႆႉၶႃႈၼေႃႈ။ ယဝ်ႉလွင်ႈၼင်လိၼ် ယဝ်ႉၵေႃႈလွင်ႈမၢႆၽၢင် ယဝ်ႉၵေႃႈလွင်ႈ ၽႅၼ်ၵၢၼ် ဢၼ်တႆးႁဝ်းၶႃႈ ဢၼ်မီးၼမ်ႉတွၼ်း တၢင်းၼႃႈၵူၼ်းမိူင်းတႆးႁဝ်းၶႃႈ ၸိူဝ်းၼႆႉ သဵင်ႈၵႃႈလွင်ႈၽၢႆႇၽုၵ်ႇသွမ်ႈ တေႁိုဝ်ႁႃလွၵ်းၵၢတ်ႇ တေႁိုဝ်ဢဝ်မၢၵ်ႇမဵဝ်းႁိုဝ် မႃးၽုၵ်ႇမိူင်းတႆးႁဝ်း ႁႂ်ႈမီးၼမ်ႉတွၼ်း တၢင်းၼႃႈၵူၼ်းမိူင်းႁဝ်း လိူဝ်ႁႅမ်ၵႃႈလွင်ႈပၵ်းပိူင် ဢၼ်မီးၵူၼ်း ဢၼ်မီးၽွၼ်းလီ တၢင်းၼႃႈၵူၼ်း ၸိူဝ်းၼၼ်ႉ ၶႃႈတေမီးသုၼ်ႇ တႃႇတေမႄး တႃႇတေၶဵၼ်တႅမ်ႈ တႃႇတေတိုၵ်းသူၼ်း ၼိုင်ႈဝၢင်းၸိုင်ႈ တႃႇတေႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၼႆၶႃႈလႄႈ သင်ဝႃႈၶႃႈပေႉမႃး ၶႃႈတေၸၢင်ႈႁဵတ်းပၼ်ၵၢၼ် တွၼ်ႈတႃႇပီႈၼွင်ႉၵူၼ်းမိူင်းႁဝ်း ႁႂ်ႈပေႃးမီးသုၼ်ႇတဵမ်တဵမ်ထူၼ်ႈထူၼ်ႈ ႁႂ်ႈပေႃးမီးၼမ်ႉတွၼ်းတဵမ်တဵမ်ထူၼ်ႈထူၼ်ႈၼႆၶႃႈလႄႈ ၶႅၼ်းတေႃႈ ၸွႆႈထႅမ် ၵမ်ႉထႅမ်ပၼ်ၶႃႈႁဝ်း ႁႂ်ႈလႆႈပေႉ ႁႂ်ႈလႆႈဢွင်ႇပေႉ ၼႂ်းပၢင်လိူၵ်ႈတင်ႈ 2020 ၼႆႉသေၵမ်းၶႃႈ။ ဢေႃႈၶႃႈ ပေႃးမႃးတူၺ်းပိုၼ်းၼၢင်းယိင်း ၸိူဝ်းမႃးဢဝ်ပုၼ်ႈၽွၼ်းၶႃႈၼေႃႈ တီႈပဵၼ်တႅၼ်းၽွင်း ပဵၼ်ၽူႈၶဝ်ႈၼႂ်းပႃႇလီႇမၢၼ်ႇ ၸဵမ်ဢဝ် 2011 တေႃႇထိုင်ယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈလႆႈႁၼ်ဝႃႈ တႅၼ်းၽွင်းၼၢင်းယိင်းၶဝ်ၼႆႉ ၶတ်းၸႂ်ၵႄႈလိတ်ႈပၼ်ႁႃၶႃႈၼေႃႈ ဢၼ်တီႈတုမ်ႉတိူဝ်ႉၼိူဝ် တူင်ႇဝူင်းၵူၼ်း ဢၼ်တီႈၶႂၢင်တၢင်းလွင်ႈၶိုၼ်ႈယႂ်ႇဝၢၼ်ႈမိူင်းၼႆႉၶႃႈၼေႃႈ မိူၼ်ၼင်ႇပၼ်ႁႃလွင်ႈယႃႈမဝ်းၵမ်ႁိုဝ် လွင်ႈၵူၼ်းမိူင်းတီႈယၢပ်ႇၽိုတ်ႇၵွတ်ႇၽၢၼ် ၸိူဝ်းၼၼ်ႉၶႃႈၼေႃႈ ယဝ်ႉၵေႃႈလွင်ႈထုၵ်ႇသိမ်းတီႈလိၼ်ဝႃႈ လွင်ႈထုၵ်ႇသိမ်းသူၼ်ႁႆႈၼႃး ၸိူဝ်းၼႆႉၶႃႈၼေႃႈ ယဝ်ႉၵေႃႈလွင်ႈထၢင်ႇႁၢင်ႈၸၢဝ်းၶိူဝ်း လွင်ႈပတိၶၢတ်ႈ ဢၼ်တီႈပဵၼ် ဢိင်ၼိူဝ်တီႈသႃႇသၼႃႇႁေ ယဝ်ႉၵေႃႈမီးပတိၶၢတ်ႈ ၸိူဝ်းၼႆႉၶႃႈၼေႃႈ ယဝ်ႉၵေႃႈလွင်ႈသုၼ်ႇလႆႈသုၼ်ႇပဵၼ် ၸဝ်ႈၵဝ်ႇၸိူဝ်းၼႆႉၼႆႉၵေႃႈ ၶႃႈၵေႃႈလႆႈႁၼ်ဝႃႈ မီးသၢၵ်ႈသေႇ မီးပိုၼ်းတၢင်ႇၽိုၼ်ဝႆႉယူႇၼႆၶႃႈ။ ပေႃးၼၢင်းယိင်းၶဝ်ႈမႃးၼႂ်းၵၢၼ်မိူင်း မီးသုၼ်ႇၶဝ်ႈပႃးၼႂ်းၵၢၼ်တႅပ်းတတ်းၼႆ ပဵၼ်ငဝ်းလၢႆးလီတႃႇဝၢၼ်ႈမိူင်းႁဝ်းၶႃႈ။ ပဵၼ်တိုဝ်ႉတၢင်းလီ တႃႇတေမီးမႃးလွင်ႈၽဵင်ႇပဵင်းၼႂ်းၵႄႈယိင်းၸၢႆး လွင်ႈတြႃးထုၵ်ႇမႅၼ်ႈၵဵဝ်ႇလူၺ်ႈယိင်းၸၢႆးသေ တေယၢင်ႈထိုင်လႆႈ တူင်ႇဝူင်းၵူၼ်းဢၼ်မီးလွင်ႈတြႃးထုၵ်ႇမႅၼ်ႈၼၼ်ႉၶႃႈယဝ်ႉ။ သၢႆငၢႆၵၢၼ်မိူင်း မိူင်းႁဝ်းၶႃႈ ဢမ်ႇၼိမ်သဝ်း ဢမ်ႇၽဵင်ႇပဵင်း။ ၵူၼ်းမိူင်းဢၼ်ႁူဝ်သႅၼ်ထိုင်လၢၼ်ႉ ဢမ်ႇမီးသုၼ်ႇလႆႈၵၢၼ်မိူင်း သုၼ်ႇလႆႈလိူၵ်ႈတင်ႈသေတႃႉ ဝၼ်းလိူၵ်ႈတင်ႈ ၼူဝ်ႇဝႅမ်ႇပႃႇ 8 ဝၼ်းၵေႃႈ တေမႃးထိုင်ယဝ်ႉ။ တေလိူၵ်ႈၽူႈလႂ် ပႃႇတီႇလႂ်ၼႆၼၼ်ႉ ယူႇတီႈပီႈၼွင်ႉႁဝ်းၶဝ် ၸိူဝ်းမီးသုၼ်ႇလႆႈၵၢၼ်မိူင်း သုၼ်ႇလႆႈလိူၵ်ႈတင်ႈယဝ်ႉ။ ၼင်ႇဝႃႈမႃးၶႃႈယဝ်ႉ မိူဝ်ႈႁူဝ်ၼပ်ႉၵူၼ်းၼၢင်းယိင်း မီး 50% ပၢႆၼႆႉ လွင်ႈႁူမ်ႈသၢင်ႈၼၢင်းယိင်း လွင်ႈတၢင်တူဝ်ၼၢင်းယိင်းၼႂ်းၵၢၼ်မိူင်းၼႆႉ လမ်ႇလွင်ႈတႄႉတႄႉၶႃႈယဝ်ႉ။